မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 24 လိူၼ်ထူၼ်ႈ 2 2021 ၶႃႈ၊ ပီတႆး 2115 ၼႆႉ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 6 မူင်း 13 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇ ၼိုင်ႈႁူဝ်ၶေႃႈၶၢဝ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းႁဝ်းၶႃႈ လၢႆပွၵ်ႈ ယဝ်ႉၵေႃႈ လၢႆၵမ်းၼႆႉၼေႃႈ ႁၢၼ်ႉတေႃႇထိုင်ယၢမ်းလဵဝ်ၶႃႈ။ ဢေႃႈၶႃႈ ဢွၼ်တၢင်းတီႈသုတ်းတႄႉၵေႃႈ ယွၼ်းၽၢၵ်ႇထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ သင်ဝႃႈပႆႇလႆႈၵူတ်းတိတ်းတၢမ်းၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ် ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်း ၶၢဝ်ႇဢွၼ်တၢင်း ပၼ်မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ ႁဝ်းၶႃႈ ဢွၼ်ၵၼ်မႃးထတ်းသၢင် ထတ်းတွင်တူၺ်း လွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2020 မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ။ ဢေႃႈၶႃႈ တင်ႈတႄႇဝၼ်းၼၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ မီးယိူင်းဢၢၼ်းလႄႈ ယိူင်းမၢႆ လွင်ႈဢၼ်ၶဝ်သိမ်းဢႃႇၼႃႇၸိုင်ႈမိူင်းၼၼ်ႉၼႆႉၼေႃႈ။ ၼိုင်ႈ ၶဝ်ဢမ်ႇၶႂ်ႈဝၢၼ်ႈမိူင်းပဵၼ်တီႇမူဝ်ႇၶရေႇသီႇ ၾႅတ်ႇတရႄႇ။ သွင် ၶဝ်ဢမ်ႇၶႂ်ႈႁၼ် NCA လိူၼ်ႈၵႂႃႇတၢင်းၼႃႈလႆႈထႅင်ႈ။ သၢမ် သိုၵ်းမၢၼ်ႈမီးၽႅၼ်ၵၢၼ်တႃႇတေၽဵဝ်ႈမွႆႈပႅတ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၵေႃႈ တေလႆႈႁၼ်တႅၵ်ႇလႅင်းဝႃႈ ဝၼ်းမိူဝ်ႈၼႆႉ ပဵၼ်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ၵေႃႈဝႃႈ ဢဵၼ်ႁႅင်းယႂ်ႇလိူဝ်ပိူၼ်ႈ ၼႂ်းမိူင်းႁူမ်ႈတုမ်ၼၼ်ႉၶႃႈ။ သိုၵ်းမၢၼ်ႈၵူဝ်ၼႆႉၼေႃႈ ၵူဝ်ဢဵၼ်ႁႅင်းယႂ်ႇၶိုၼ်ႈမႃးတိၵ်းတိၵ်းလႄႈ တေၸၢင်ႈတိုၵ်းဢဝ်ဝၢၼ်ႈမိူင်းၶိုၼ်း။ ၵွပ်ႈၼႆ သိုၵ်းမၢၼ်ႈလႆႈႁၼ်လွင်ႈၼႆႉသေလႄႈ မႃးသေ သိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လႆႈလၢႆဝၼ်းၵူၺ်းၼႆႉၼေႃႈ သိုၵ်းမၢၼ်ႈဝူၼ်ႉဝႃႈ သိုၵ်းမၢၼ်ႈတေသင်ႇၵၢၼ် လူင်းၵႂႃႇထိုင်သိုၵ်းဝၢၼ်ႈႁႆးၶႃႈ။ ၵေႃႈဝႃႈ သိုၵ်းဝၢၼ်ႈႁႆးလႄႈသိုၵ်းမၢၼ်ႈ ဢမ်ႇတွၼ်ႉယိုဝ်းၵၼ် ဢမ်ႇတွၼ်ႉၽိတ်းမေႃးၵၼ်သေပွၵ်ႈၶႃႈ။ ဢၼ်ၼႆႉၶႃႈ လၢတ်ႈလူင်းၵႂႃႇတီႈသိုၵ်းဝၢၼ်ႈႁႆး သိုၵ်းဝၢၼ်ႈႁႆးၵေႃႈ လၢတ်ႈလူင်းၵႂႃႇႁႃပီႈဢၢႆႈၶဝ်ၼၼ်ႉၵေႃႈ သိုၵ်း TNLA ၸုမ်းတႃႉၽူင်းၵျေႃႇ ဢၼ်ပဵၼ်ၸုမ်းသိုၵ်းလွႆတဢၢင်း ဢၼ်ၼႆႉဝူၼ်ႉဝႃႈ သိုၵ်းသွင်ပီႈၼွင်ႉ ႁပ်ႉၸၢင်ႈၵေႃႈ ၸၢင်ႈပဵၼ်လႆႈၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ႁပ်ႉၸၢင်ႈသိုၵ်းမၢၼ်ႈ သိုၵ်းမၢၼ်ႈဢၢတ်ႈၸပၼ်ငိုၼ်းႁဝ်း ၼပ်ႉႁူဝ်သႅၼ်ႁူဝ်လၢၼ်ႉ မၼ်းၵေႃႈၸၢင်ႈပဵၼ်လႆႈၶႃႈ။ သင်ဝႃႈ ဢွၼ်ၵၼ်တိုၵ်းလိုပ်ႈလမ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၶႃႈ ႁႂ်ႈမႃးယူႇမိူင်းတႆးပွတ်းၸၢၼ်းသဵင်ႈသဵင်ႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ သင်ဝႃႈ ၶဝ်လိုပ်ႈလမ်းလႆႈ တပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးယူႇဝႆႉပွတ်းၸၢၼ်း ၵမ်းၼႆႉတေဢဝ်ငၢႆႈယဝ်ႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ သိုၵ်းမၢၼ်ႈ တေလိုပ်ႈတိုၵ်းလိုပ်ႈတေႃး ဢဝ်ငၢႆႈၶႃႈ။ သင်ဝႃႈပွတ်းႁွင်ႇဢမ်ႇမီး မီးယူႇပွတ်းၸၢၼ်းၵူၺ်းၼႆ ဢၼ်ၼႆႉ ဢမ်ႇဝႃႈတေပဵၼ်လွင်ႈၵူၼ်းသိုၵ်းၵေႃႈ တေယုပ်ႈယွမ်းလူင်းၵႂႃႇၶႃႈ။ ၵွပ်ႈၼၼ် ဢၼ်ၼႆႉ ၶႃႈၸၢႆးၼုမ်ႇႁၼ်ထိုင်ဝႃႈ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈၵူၺ်းၼႆၼေႃႈ တီႈဢၼ်သိုၵ်းဢူၺ်းလီပွတ်းႁွင်ႇ ဢွၼ်ၵၼ်လိုပ်ႈလမ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဝၼ်းမိူဝ်ႈၼႆႉၶႃႈ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈတင်းမူတ်းၼႆၼေႃႈ။ ၵေႃႈဝႃႈ သိုၵ်းမၢၼ်ႈ ၶႂ်ႈၽဵဝ်ႈမွႆႈပႅတ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵႂႃႇၵမ်းၸုမ်းၸုမ်းၼႆၼေႃႈ။ ၵမ်းလိုၼ်းမႃး သိုၵ်းမၢၼ်ႈၵေႃႈ တေဢမ်ႇဝႆႉၸုမ်းလႂ်ၶႃႈ။ ၼင်ႇမိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈပိုၼ်ၽၢဝ်ႇ လၢတ်ႈဝႃႈ တပ်ႉသိုၵ်းၼႂ်းမိူင်းႁူမ်ႈတုမ်ၼႆႉ ၶႂ်ႈႁႂ်ႈမီးတပ်ႉသိုၵ်း တပ်ႉမတေႃႇမၢၼ်ႈ ၸုမ်းလဵဝ် ဢၼ်လဵဝ်ၵူၺ်းၼႆ ၶႂ်ႈႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝၢင်းၶိူင်ႈသေလႄႈ မႃးဢုပ်ႇဢူဝ်းၵၼ် ၵၢၼ်မိူင်းၵႂႃႇ ယႃႇပေ ယိပ်းၵွင်ႈၵၢင်ႇသေ မႃးယွၼ်းဢဝ် ဝၢၼ်ႈဢဝ်မိူင်းၼႆ ၶဝ်ယၢမ်ႈလၢတ်ႈၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ပူၼ်ႉၸိူင်ႉႁိုဝ်ၼႆ ၶႃႈၸၢႆးၼုမ်ႇတႄႉၵေႃႈ ႁၼ်ဝႃႈ ပဵၼ်လွၵ်းလၢႆးသိုၵ်းမၢၼ်ႈ ၽႅၼ်ၵၢၼ်ၵူၺ်းၼႆၼေႃႈ ႁဵတ်းႁႂ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆး မႃးတိုၵ်းမႃးတေႃး မႃးယိုဝ်းၵၼ်ၶိုၼ်းၼႆၼေႃႈ။ ၼႆႉၵေႃႈ ဝူၼ်ႉဝႃႈ သိုၵ်းမၢၼ်ႈ လႆႈၽွၼ်းလီ တဵမ်တဵမ်ၶႃႈ။ ၵွပ်ႈဝႃႈ သိုၵ်းမၢၼ်ႈ ယူႇပိူင်လင် ယူႇတၢင်းလင်သေ လႆႈပၼ်ႁႅင်း မၢင်လႄႈ ႁႆႈလႄႈ ႁႅမ်လႄႈ ဢၼ်ၼႆႉၶႃႈ သိုၵ်းမၢၼ်ႈလႆႈၽွၼ်းလီၶႃႈ။ ၵွပ်ႈၼၼ် ၵေႃႉၼၼ်ႉ တီႈလႆႈၽွၼ်းၸႃႉၵေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပဵၼ်လုၵ်ႈလၢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၶိုၼ်းၵူၺ်းၼႆႉ ဢမ်ႇဝႃႈပေႃးထွင်ႇ ဢမ်ႇဝႃႈပေႃးၸၢၼ်း ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ၽႂ်တၢႆၵေႃႈ ပဵၼ်တႆးႁဝ်းၶႃႈၶိုၼ်းၵူၺ်း။ ဢၼ်ၼႆႉၵေႃႈ လွင်ႈတူပ်းသုမ်း ၼၼ်ႉပဵၼ်ၸၢဝ်းၶိူဝ်းတႆးႁဝ်းၶႃႈ။ ၵွပ်ႈၼၼ် ဝူၼ်ႉလီယဝ်ႉၶႃႈႁႃႉၼႆၼေႃႈ တီႈဢၼ်မႃးတိုၵ်းတႆးတေႃႇတႆး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉ ဢၼ်ၼႆႉၶႃႈ ၵေႃႈဝူၼ်ႉလီလီ ယဝ်ႉၵေႃႈ ဝူၼ်ႉၵႂၢင်ႈၵႂၢင်ႈဢိတ်းၼိုင်ႈၼႆၼေႃႈ။ သင်ဝႃႈ ဝူၼ်ႉဢမ်ႇလႆႈ ဝူၼ်ႉဢမ်ႇပွင်ႇ ဝူၼ်ႉဢမ်ႇထိုင်ၼႆၵေႃႈ ႁဝ်းၶႃႈတေလႆႈတူၵ်းသုမ်း ယဝ်ႉၵေႃႈ တေလႆႈတူၵ်းလွၵ်း သိုၵ်းမၢၼ်ႈၶဝ်ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈႁႃႉ ဢမ်ႇႁူႉဝႃႈ တေတူၵ်းလွၵ်းသိုၵ်းမၢၼ်ႈ ၵႂႃႇထႅင်ႈ ၶၢဝ်းတၢင်းလၢႆပီၼႆၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင်တပ်ႉသိုၵ်း ဢူၺ်းလီပွတ်းႁွင်ႇၶႃႈ ဢမ်ႇဝႃႈတေပဵၼ်သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ တပ်ႉသိုၵ်း SSPP ဝၢၼ်ႈႁႆးၵေႃႈလီၶႃႈ။ ဢေႃႈၶႃႈ တီႈၼႆႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ထီႉၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ၼႆႉ ပဵၼ်ပွၵ်ႈထီႉၵႃႈႁိုဝ် ၵမ်းထီႉၵႃႈႁိုဝ်ယဝ်ႉၼႆၼေႃႈ။ ႁဝ်းၶႃႈမႃးထွမ်ႇတူၺ်းၵႂႃႇၸွမ်းၵၼ်ၶႃႈ။ ၵွၵ်းတူၺ်းၶိုၼ်း ပိုၼ်းသိုၵ်းမၢၼ်ႈ သိမ်းဢမ်းၼၢတ်ႈဢႃႇၼႃႇၸိုင်ႈမိူင်းႁူမ်ႈတုမ်ၼႆၼေႃႈ။ ဝၢႆးသေ မိူင်းတႆးမိူင်းမၢၼ်ႈၼႃႇ ဢိၵ်ႇထႅင်ႈႁႃႈမိူင်းဢႃႇ ႁူမ်ႈၵၼ်ပဵၼ်မိူင်းႁူမ်ႈတုမ် ဢဝ်လွတ်ႈလႅဝ်းၵွၼ်းၶေႃ တႂ်ႈဢင်းၵိတ်ႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 1948 ပူၼ်ႉမႃး လႆႈၶၢဝ်းတၢင်း 73 ပီယဝ်ႉၼၼ်ႉၼႃႇ ထိုင်မႃး ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ ဝၼ်းၸၼ်ၼႆႉၼေႃႈ ၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ဢွၼ်ႁူဝ်ၼမ်းၼႃႈ တပ်ႉသိုၵ်းမၢၼ်ႈသေ တီႉၺွပ်းၵုမ်းၶင်တူဝ် ၸွမ်ၸိုင်ႈမိူင်း ဢူးဝိၼ်းမိၼ်ႉ ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇ ပဵၼ်ပႃးႁူဝ်ပဝ်ႈပႃႇတီႇၼူၵ်ႉယုင်း NLD ဢိၵ်ႇ ၽူႈႁပ်ႉၵၢၼ်လူင်ပွင်ၸိုင်ႈ ၼူၵ်ႉယုင်း NLD ၼႆႉ လၢႆၵေႃႉလႄႈ ၽူႈၶဝ်ႈပႃႇတီႇၵၢၼ်မိူင်း ဢၼ်ဢွင်ႇပေႉပၢင်လိူၵ်ႈတင်ႈ မိူဝ်ႈပီ 2020 ပူၼ်ႉမႃးၼၼ်ႉၼႃႇ တေၸတ်းႁဵတ်းပၢင်ၵုမ်သၽႃးမိူင်းႁူမ်ႈတုမ် ဢၼ်မီးၽူႈတႅၼ်းၽွင်းသၽႃးၸိူဝ်ႉၸၢတ်ႈလႄႈ ၽူႈတႅၼ်းၽွင်းသၽႃးၵူၼ်းမိူင်း ႁူမ်ႈၵၼ်တီႈၼေႇပျီႇတေႃႇ ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉၼႃႇ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပဵၼ်ၶၢဝ်ႇလိုဝ်းလင်ၵႂႃႇတၢင်းလုမ်ႈၾႃႉၼႆႉ လွင်ႈသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးၼႆၶႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ၶၢဝ်ႇငဝ်းႁၢင်ႈသဵင် မျႃႉဝတီႇ ထီႇဝီႇ ၶွင်တပ်ႉသိုၵ်းမၢၼ်ႈ ပိုၼ်ၽႄႈဝႃႈ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇ ၶၢဝ်ႇငဝ်းလၢႆးၶိုၵ်ႉၶၵ်ႉ ၶၢဝ်းတၢင်း 1 ပီ ႁူမ်ႈတင်းယုၵ်ႉဢဝ် ၵႅမ်ၸွမ်ၸိုင်ႈ မိၼ်းသူၺ်ႇ ၸၼ်ႉၸွမ်ၸိုင်ႈလူင် ပဵၼ်သိုၵ်းမၢၼ်ႈထၢၵ်ႈ ၶိုၼ်ႈပဵၼ်ၸွမ်ၸိုင်ႈၸူဝ်ႈၶၢဝ်းသေ လူင်းလၢႆးမိုဝ်းမွပ်ႈဢမ်းၼၢတ်ႈပၼ် ၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ဢုပ်ႉပိူင်ႇဝၢၼ်ႈမိူင်းလႄႈ ပိုၼ်ၽၢဝ်ႇဝႃႈ ပၢင်လိူၵ်ႈတင်ႈပီ 2020 ဢၼ်ၸတ်းႁဵတ်းမိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉ ဢမ်ႇမီးလွင်ႈသိူဝ်းသႂ် ဢိၵ်ႇတင်း တႃႇၵုမ်းထိင်းပိူင်ငဝ်ႈပိုင်းမိူင်း 2008 ၼႆသေ တပ်ႉသိုၵ်းမၢၼ်ႈ ၸင်ႇလႆႈပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉဝႆႉဝႃႈၼႆ။ သိုဝ်ႇၶၢဝ်ႇ BBC လႆႈလၢႆးငၢၼ်းသၢႆငၢႆ သဵၼ်ႈတၢင်းၶၢဝ်ႇ လိုဝ် ငဝ်းလၢႆးၼႂ်းမိူင်းႁူမ်ႈတုမ် လွင်ႈသိုၵ်းမၢၼ်ႈ သိမ်းပႅတ်ႈဢႃႇၼႃႇၸိုင်ႈမိူင်းၼၼ်ႉဝႃႈ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 2021 ၽူႈတၢင်လၢတ်ႈတပ်ႉသိုၵ်းမၢၼ်ႈ ဢမ်ႇလႆႈၵႄႈၶၢဝ်ႇ ထၢင်ႇထိူမ် ဢၼ်ဝႃႈ သိုၵ်းမၢၼ်ႈတေယိုတ်းဢႃႇၼႃႇၸိုင်ႈမိူင်း။ ထိုင်ဝႃႈ ဝၼ်းထီႉ 27 ၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇဝႃႈ ပၼ်ၵႂၢမ်းႁူႉလုၵ်ႈႁဵၼ်း သိုၵ်းမၢၼ်ႈ တီႈၸၼ်ႉၸွမ် ၽၢႆႇၵႅတ်ႇၶႄၸိုင်ႈမိူင်း ႁွင်ႈၵၢၼ်လူင် ၽၢႆႇၵႅတ်ႇၶႄၸိုင်ႈမိူင်းႁူမ်ႈတုမ်ဝႃႈ တေၸၢင်ႈလႆႈယႃႉ ပိူင်ငဝ်ႈပိုင်းမိူင်း ပေႃးၵူၼ်းဢမ်ႇႁဵတ်းၸွမ်းပိူင်ၼႆသေ ၶေႃႈၵႂၢမ်းၼႆႉ လႆႈပိုၼ်ၽႄႈၼႂ်းၼႃႈလိၵ်ႈ ၽိုၼ်ၶၢဝ်ႇ မျႃႉဝတီႇ ဢၼ်ပိုၼ်ၽႄႈၶၢဝ်းယၢမ်းၵၢင်ၼႂ်ထႅင်ႈဝၼ်းၼိုင်ႈ။ ထိုင်မႃးဝၼ်းထီႉ 28 လိူၼ်ထူၼ်ႈ 2 2021 ၶႃႈ မီးပၢင်ၵုမ်ႁူမ်ႈၵၼ် ၵႄႈၵၢင်တူဝ်တႅၼ်း လူင်ပွင်ၸိုင်ႈ တင်းၵေႃႇမတီႇသိုၵ်းမၢၼ်ႈ တီႈၼေႇပျီႇတေႃႇ။ ဝၢႆးၼၼ်ႉ ၽူႈတၢင်လၢတ်ႈ ပႃႇတီႇၼူၵ်ႉယုင်း NLD လႆႈလၢတ်ႈတီႈသိုဝ်ႇၶၢဝ်ႇဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ် တၢင်းဢွၵ်ႇလွင်ႈငဝ်းလၢႆးၵၢၼ်မိူင်း ၶဵင်ႈၶႅင်တေႃႇၵၼ် ဢၼ်လႆႈၵိူတ်ႇၶိုၼ်ႈ ၵႄႈၵၢင်လူင်ပွင်ၸိုင်ႈ လႄႈ တပ်ႉသိုၵ်းမၢၼ်ႈၼၼ်ႉ ဢမ်ႇၸွမ်း ပဝ်ႉမၢႆၼႆယူႇ။ ထိုင်မႃးဝၼ်းထီႉ 29 လိူၼ်ထူၼ်ႈ 1 2021 ၶႃႈ ၵူၼ်းမိူင်းဢၼ်ၵမ်ႉထႅမ်ပႃႇတီႇသၢင်ႇသီႇ USDP ဢၼ်တပ်ႉသိုၵ်းမၢၼ်ႈ ယူႇၽၢႆႇလင် လႆႈလၢႆလၢႆပၢၵ်ႇၵေႃႉ ဢွၵ်ႇမႃးၼႄၵၢင်ၸႂ် တေႃႇၶွမ်ႇမသျိၼ်ႇပၢင်လိူၵ်ႈတင်ႈ တီႈၼေႇပျီႇတေႃႇ လႄႈ ဝဵင်းလူင်တႃႈၵုင်ႈ။ တီႈပၢင်ၼႄၵၢင်ၸႂ်ၼၼ်ႉတႄႉ ဢမ်ႇမီးလၢႆးငၢၼ်းၶၢဝ်ႇဝႃႈ မီးၵူၼ်းမၢတ်ႇၸဵပ်းလႄႈ ဢမ်ႇမီးလၢႆးငၢၼ်းလွင်ႈၵၢၼ်ၸႂ်ႉႁၢႆႉၵျၢမ်းသင်ၼင်ႇၵဝ်ႇ။ ထိုင်မႃးဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ ၽူႈတၢင်လၢတ်ႈပႃႇတီႇၼူၵ်ႉယုင်း NLD လၢတ်ႈဝႃႈ ၼၢင်းဢွင်ႇသၢၼ်းသူႉၵျီႇ လႄႈ ၽူႈဢွၼ်ႁူဝ်ၼႂ်းပႃႇတီႇလၢႆလၢႆၵေႃႉ ထုၵ်ႇၵုမ်းၶင်တူဝ် တီႈၼႂ်းႁိူၼ်းၶဝ်ၵႂႃႇ ၸဵမ်မိူဝ်ႈၵၢင်ၼႂ်ၸဝ်ႉယဝ်ႉ ဝႃႈၼႆ။ ၵွၵ်းလႆႈၶိုၼ်းပိုၼ်း သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ဢၼ်ပူၼ်ႉမႃးသၢမ်ပွၵ်ႈ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းထီႉၼိုင်ႈ မိူဝ်ႈပီ 1962 ဝၢႆးသေၼၼ်ႉ လႆႈလွတ်ႈလႅဝ်းၵွၼ်းၶေႃ တႂ်ႈဢင်းၵိတ်ႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 1948 ယဝ်ႉ ၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉလူင်ယွင်ႁူၺ်ႈ ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်။ ထိုင်မႃးၼိုင်ႈပီ 1948 ထိုင် 1952 ၵေႃႉဢွၼ်တၢင်းသုတ်းလႄႈ ဢူးၼု သမ်ႉပဵၼ်ၸွမ်ၽွင်းလူင်မိူင်းႁူမ်ႈတုမ် ၵေႃႉဢွၼ်တၢင်းသုတ်း။ ပၢၼ်ၼၼ်ႉၼႃႇ ထိုင်မႃးမိူဝ်ႈပီ 1949 ၸွမ်သိုၵ်းၼေႇဝိၼ်းၼႃႇ ၶိုၼ်ႈပဵၼ်ၽူႈပွင်ၵၢၼ်သိုၵ်း ၶဝ်ႈမႃးၵုမ်းၵမ် ယိပ်းသိုၵ်းတင်းမူတ်းသေ မႄးတႅမ်ႈပိူင်တပ်ႉသိုၵ်းမၢၼ်ႈမႂ်ႇ။ ထိုင်မႃးဝၼ်းထီႉ 28 ပီ 1958 ဢူးၼု ၸွမ်ၽွင်းလူင်မိူင်းႁူမ်ႈတုမ် မွပ်ႈဢႃႇၼႃႇပၼ် ၸွမ်သိုၵ်းၼေႇဝိၼ်းသေ တင်ႈပဵၼ်မႃး လူင်ပွင်ၸိုင်ႈပႂ်ႉႁိူၼ်း ဝႃႈၼႆ။ ၸွမ်သိုၵ်းၼေႇဝိၼ်းၼႃႇ လႆႈမႄးလႅၵ်ႈလၢႆႈငဝ်ႈ ပိူင်ငဝ်ႈပိုင်းမိူင်းထႅင်ႈမႂ်ႇ ၽွင်းမၼ်းပဵၼ်လူင်ပွင်ၸိုင်ႈပႂ်ႉႁိူၼ်းၼႃႇ။ ထိုင်မႃးဝၼ်းထီႉ 6 လိူၼ်ထူၼ်ႈ 5 ပီ 1960 ႁဵတ်းပၢင်လိူၵ်ႈတင်ႈ ပႃႇလီႇမၢၼ်ႇ ပွၵ်ႈၵမ်းသၢမ် ဢူးၼု ပႃႇတီႇ တၢၼ်းသိၼ်းၼႃႇ ၽသပလ ဢွင်ႇပေႉပၢင်လိူၵ်ႈတင်ႈသေ ယုၵ်ႉဢဝ် မၼ်းဝိၼ်းမွင်ႇၼႃႇ ၶိုၼ်ႈပဵၼ်ၸွမ်ၸိုင်ႈ တင်ႈၸိုဝ်ႈလူင်ပွင်ၸိုင်ႈပဵၼ် မုၵ်ႉၸုမ်းႁူမ်ႈတုမ် မထၸ ဢူးၼု ပဵၼ်ၸွမ်ၽွင်းၸိုင်ႈမိူင်း ၽၢႆႇၵႅတ်ႇၶႄ ၽၢႆႇၼႂ်းမိူင်း ၽၢႆႇတပ်ႉသိုၵ်းၼေႇဝိၼ်းၼႃႇ ပဵၼ်ၸွမ်ပွင်ၸိုင်ႈ။ ထိုင်မႃး ပီ 1962 တီႈႁူင်းပွႆႇသဵင် တီႈသႅၼ်းတၢင်းပီႇ ႁဵတ်းပၢင်ၵုမ် ၵူႈၸၢဝ်းၶိူဝ်း ၵဵဝ်ႇလူၺ်ႈ မူႇပိူင်ၾႅတ်ႇတရႄႇသေ ၽွင်းလူင်ၽၢႆႇၼွၵ်ႈမိူင်း ၸဝ်ႈၶုၼ်ၶဵဝ် ၵေႃႈတၢင်ႇတူဝ်ဝႃႈ ၸဝ်ႈလုၵ်ႉၽိုၼ်ႉၼႃႇ ၽူႈတၢင်တူဝ်။ ထိုင်မႃးပီ 1962 ၼၼ်ႉၼႃႇ ၸွမ်သိုၵ်းၼေႇဝိၼ်းၼႃႇ ၶိုၼ်းသိမ်းဢမ်းၼၢတ်ႈ မၢၼ်းဝိၼ်းမွင်ႇသေ တီႉမတ်ႉၽူႈဢွၼ်ႁူဝ် ၵူႈၸၢဝ်းၶိူဝ်းလႄႈ ၸုမ်းလူင်ပွင်ၸိုင်ႈၵမ်ႈၽွင်ႈ။ ပွၵ်ႈၼႆႉ ပဵၼ်ပၢၼ်သိုၵ်းမၢၼ်ႈယိုတ်းဢမ်းၼၢတ်ႈ ပွၵ်ႈၵမ်းၼိုင်ႈ။ ဝၢႆးယိုတ်းဢမ်းၼၢတ်ႈ ပွၵ်ႈၵမ်းၼိုင်ႈယဝ်ႉ တင်ႈၸုမ်းသိုၵ်းမၢၼ်ႈ ယိုတ်းဢမ်းၼၢတ်ႈဝႃႈ လူင်ပွင်ၸိုင်ႈ ၶွင်ႇသီႇလုၵ်ႉၽိုၼ်ႉ။ ၸွမ်သိုၵ်းၼေႇဝိၼ်းၼႃႇ ပဵၼ်ႁူဝ်ပဝ်ႈ မီးၽူႈၶဝ်ႈၸုမ်း 16 ၵေႃႉ ႁူမ်ႈတင်းမူတ်း 17 ၵေႃႉၼႆယဝ်ႉ။ ၸွမ်သိုၵ်းၼေႇဝိၼ်း တီႉၺွပ်း ၸုမ်းလူင်ပွင်ၸိုင်ႈ ပၢၼ် ပထၸ 50 ၵေႃႉ၊ ပႃးၸဝ်ႈၾႃႉတႆး 15 ၵေႃႉ၊ ဢိၵ်ႇတင်းၵူၼ်းၸၢဝ်းၶိူဝ်းထႅင်ႈလၢႆလၢႆၵေႃႉ။ ထိုင်မႃး ပီ 1962 ၵူၺ်းၼင်ႇၵဝ်ႇ ၼေႇဝိၼ်း ပိုၼ်ၽၢဝ်ႇသဵၼ်ႈတၢင်း သူဝ်ႇသျႄႇလိတ်ႉမၢၼ်ႈ ထိုင်မႃး ပီ 1962 ပိုၼ်ၽၢဝ်ႇ မၢႆမီႈငဝ်းလၢႆးၶႃႈ ၶဝ်တေႁၼ်ဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း လၢႆပွၵ်ႈယဝ်ႉၵေႃႈ လၢႆၵမ်းၼႆၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ လႄႈ လူင်ပွင်ၸိုင်ႈမၢၼ်ႈ ၵေႃႈပဵၼ်ၸိူင်ႉၼႆမႃးယူႇ ပၢၼ်သိုပ်ႇပၢၼ်ၼႆၶႃႈၼေႃႈ။ ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းလႂ်ၶႃႈ သိုၵ်းတိုၼ်းပဵၼ်ယႂ်ႇၼႆၶႃႈၼေႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵႂႃႇထႅင်ႈပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းထီႉသၢမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇလၢတ်ႈဝႃႈ တေယိုတ်းဢႃႇၼႃႇၸိုင်ႈမိူင်း ၶၢဝ်းတၢင်း 1 ပီၼႆၼေႃႈ။ ၵူၺ်း ဢမ်ႇမီးၽႂ်ႁပ်ႉႁွင်းလႆႈ ယဝ်ႉၵေႃႈ ဢမ်ႇမီးၽႂ်ႁပ်ႉၶၢမ်ႇလႆႈၶႃႈ ဝႃႈသိုၵ်းမၢၼ်ႈ တေယိုတ်းဢႃႇၼႃႇၸိုင်ႈမိူင်း ၼႂ်းၶၢဝ်းတၢင်း 1 ပီၼႆႉၼေႃႈ။ ၼႆႉၵေႃႈ ဝူၼ်ႉဝႃႈ ၸၢင်ႈတေပဵၼ်ၵႂႃႇလႆႈ ပီယၢဝ်းၶၢဝ်းႁိုင်ၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆႉၼေႃႈ တီႈၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃး ယူႇၵူႈမိူဝ်ႈၵူႈဝၼ်းၶႃႈ။ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 24 လိူၼ်ထူၼ်ႈ 2 2021 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈႁၼ်ဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ဝၢႆးသေၼၼ်ႉ ပၢင်တိုၵ်းၼႂ်းမိူင်းႁူမ်ႈတုမ်ၼႆႉၵေႃႈ လႆႈမီးမႃး ႁၢၼ်ႉတေႃႇထိုင်ယၢမ်းလဵဝ်မိူၼ်ၵၼ်ၶႃႈ။ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ၵျွၵ်ႉမႄး သီႇပေႃႉ ၼမ်ႉတူႈ သၢမ်ၸႄႈဝဵင်းၼႆႉၼေႃႈ ၼႆႉၵေႃႈ တေလႆႈႁၼ်ဝႃႈ ပၢင်တိုၵ်းတႆးတေႃႇတႆး သိုၵ်းဝၢၼ်ႈႁႆး ဢွၼ်ဢဝ်ၸၢဝ်းၶိူဝ်းပိူၼ်ႈ မႃးယိုဝ်းၶိုၼ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ ဢၼ်ပဵၼ်တပ်ႉသိုၵ်းပွတ်းၸၢၼ်း။ ဢေႃႈၶႃႈ ဢၼ်ၼႆႉ ပေႃးၶႃႈတေမႃးတူၺ်းၶိုၼ်းၼႆႉ သင်ႁဝ်းၶႃႈပဵၼ်သိုၵ်းလုၵ်ႉၽိုၼ်ႉ တႃႇတေတိုၵ်းဢဝ်ဝၢၼ်ႈမိူင်းၼႆႉ ႁဝ်းၶႃႈလူဝ်ႇလႆႈမီးသိုၵ်းယူႇၵူႈတီႈၵူႈဝၢၼ်ႈၵူႈမိူင်းၼႆႉၵေႃႈဝႃႈလႆႈၶႃႈ။ ႁဝ်းၶႃႈတေယူႇပွတ်းႁွင်ႇပွတ်းၸၢၼ်းၵူၺ်းယဝ်ႉၶႃႈႁႃႉ ၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပဵၼ်တၢင်းဝူၼ်ႉတီႈ ဢမ်ႇၶိုတ်းတၼ်းလူၵ်ႈ ယဝ်ႉၵေႃႈ ဢမ်ႇၶိုတ်းတၼ်းပိူၼ်ႈၶႃႈ။ ၵွပ်ႈၼၼ် သိုၵ်းပွတ်းၸၢၼ်းၵေႃႈ လူဝ်ႇလႆႈၵႂႃႇပွတ်းႁွင်ႇလႆႈ၊ ပွတ်းႁွင်ႇၵေႃႈ လူဝ်ႇလႆႈၵႂႃႇပွတ်းၸၢၼ်းလႆႈမိူၼ်ၵၼ်ၶႃႈ။ ႁဝ်းၶႃႈပဵၼ်သိုၵ်းတႆး မိူင်းတႆးၶႃႈ မီးယူႇ 55 ၸႄႈဝဵင်း 62,500 လၵ်းမႆးၼႆႉၼေႃႈ။ ၼႆႉႁဝ်းၶႃႈ လူဝ်ႇလႆႈၵႂႃႇလႆႈၵူႈတီႈ ၵူႈလႅၼ် ၵူႈဝၢၼ်ႈ ၵူႈဝဵင်းၶႃႈ။ ၼင်ႇႁိုဝ်ပေႃးတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး မီးသိုၵ်းတႆးယူႇ ၵူႈဝၢၼ်ႈၵူႈဝဵင်းၵေႃႈ တေလီၶႃႈ။ ၵွပ်ႈၼၼ် ယႃႇပေဝူၼ်ႉဝႃႈ ပွတ်းႁွင်ႇပွတ်းၸၢၼ်း ပွတ်းၵဝ်ႇပွတ်းမႂ်ႇ ယူႇတိၵ်းတိၵ်းၼႆႉၼေႃႈ။ သင်ဝႃႈ ၶႂ်ႈဝၢၼ်ႈမိူင်းႁဝ်းၶႃႈ လႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး ဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇပူၼ်ႉမႃးၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပွင်ႇၸႂ်ၵၼ်ဝႆႉၶႃႈ။ သင်ဝႃႈၶႃႈဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်ၼႆၵေႃႈ တေလႆႈတူၵ်းလွၵ်းပိူၼ်ႈသေလႄႈ ယူႇဝႆႉၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ ၵႂႃႇထႅင်ႈပီယၢဝ်းၶၢဝ်းႁိုင် ပၢၵ်ႇပီႁဵင်ပီၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈလႄႈ ႁဝ်းဢမ်ႇၽွမ်ႉႁူမ်ႈၵၼ်လႆႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၼေႃႈ။ သင်ဝႃႈၶႃႈၸၢႆးၼုမ်ႇ လႆႈလၢတ်ႈၵႂႃႇ မီးတီႈၽိတ်းတီႈၵိူင်ႇ ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်သေၵမ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။